မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႃး မႃးၶႃႈ မႃးၶႃႈ ႁူပ်ႉထူပ်းၸွမ်း သြႃႇၶူးမိူင်းလီ လၢတ်ႈလွင်ႈ မၢႆၸၢၵ်ႈလၢတ်ႈ ထွမ်ႇတူၺ်းသဵင်ၵမ်းၶႃႈ ၸွင်ႇသဵင်လင်ႁိုဝ်။ ထွမ်ႇတူၺ်း ထွမ်ႇတူၺ်းၵွၼ်ႇ ထွမ်ႇတူၺ်းၵွၼ်ႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႃး ယဵၼ်ယဵၼ်။ မႂ်ႇသုင်ၶႃႈ။ မိူဝ်ႈၼႆႉ ဢဝ်တူဝ်ၼပ်ႉ ၵူၼ်းႁၵ်ႉလုၵ်ႈႁၵ်ႉလၢၼ် ၵူၼ်းႁၵ်ႉလုၵ်ႈႁၵ်ႉလၢင်း မႃးပၼ်ၶႃႈ။ ပေႃးဝႃႈ ၽႂ်လႂ် ႁၵ်ႉလုၵ်ႈႁၵ်ႉလၢင်း ႁၵ်ႉလုၵ်ႈႁၵ်ႉလၢၼ် ၶႂ်ႈႁႂ်ႈလုၵ်ႈႁဝ်းလၢၼ်ႁဝ်း ပဵၼ်ၵူၼ်း တင်ႈၸႂ်ႁဵၼ်း ၶတ်းၸႂ်ႁဵၼ်း ႁဵၼ်းပိင်ႇၺႃႇတၢင်းမေႃ ႁဵၼ်းႁူႉ တၢင်းႁူႉပိင်ႇၺႃႇ ၺၢၼ်ႇပိင်ႇၺႃႇ ပေႃးဝႃႈၼႆၵေႃႈ ၼႆႉပဵၼ်တူဝ်ၼပ်ႉ ပုၼ်ႈတႃႇပေႃႈမႄႈ သိုဝ်ႉပၼ်လုၵ်ႈလၢင်းလုၵ်ႈလၢၼ်ႁဝ်း ဢဝ်ၸႂ်ႉပဵၼ်မၢႆၸၢၵ်ႈလၢတ်ႈ မၢႆၽူင်း တေလႆႈပဵၼ်ၵူၼ်းၶတ်းၸႂ် ႁဵၼ်းပိင်ႇၺႃႇ ႁဵၼ်းလိၵ်ႈႁဵၼ်းလၢႆးၶႃႈဢေႃႈ။ တူဝ်ၼပ်ႉ တူဝ်သွင် ပွင်ႇဝႃႈ တွင်းၸႃး။ တူဝ်သွင်ၼႆႉ တွင်းၵိုမ်းတွင်းၸႃးၼႃႇ။ တူဝ်သွင်ၼႆႉ ႁူပ်ႉၵၼ်ပီၼႆႉ လၢတ်ႈသင်ဝႆႉၵေႃႈ ၼႃႇ ပေႃးပီတီႈမႃး ၶိုၼ်းမႃးႁူပ်ႉၵၼ်ထႅင်ႈ 1 ပီႁူပ်ႉၵၼ်ၼိုင်ႈပွၵ်ႈ။ ၵူၺ်းၵႃႈ တူဝ်သွင်ၼႆႉ တွင်းၵူႈမဵဝ်းၶႃႈဝႃႈ တွင်းၵူႈၶေႃႈၵူႈၵမ်းၶႃႈဝႃႈ။ တူဝ်သွင်ၼႆႉ တွင်းၸႃးလိူဝ်ပိူၼ်ႈ တွင်းၸႃး တွင်းၵိုမ်းလိူဝ်ပိူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢဝ်သွင်မႃးဢွၼ်တၢင်း။ တူဝ်သွင်ၼႆႉ ပွင်ႇဝႃႈ ဢူၼ်ႈဢွၼ်ႇ ယဵၼ်ႇငႄႈ လီႁၵ်ႉ ယဝ်ႉၵေႃႈ ပဵၼ်ၵူၼ်းတွင်းၸႃး ပေႃးလၢတ်ႈသင်ၵေႃႈ ဢမ်ႇလိုမ်းၼႃႇ။ ၵမ်းၼႆႉ 24 42 ၼႆႉ ၶဝ်ပဵၼ်ဝၼ်းထွၵ်ႈၵၼ်။ တူဝ်သွင် ပဵၼ်ဝၼ်းၸၼ် တူဝ်သီႇ ပဵၼ်ဝၼ်းပုတ်ႉ။ တူဝ်သွင် တူဝ်သီႇၼႆႉ ၶဝ်ပဵၼ်ဝၼ်းထွၵ်ႈၵၼ်။ ပေႃးဝႃႈ 24 42 ယူႇၸွမ်းၵၼ် ပေႃးၼႆၸိုင် ၽွၼ်းလီမၼ်း တေလႆႈတူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ၼႆၶႃႈဝႃႈၼေႃႈ။ ပေႃးၽႂ်မီး 24 42 ၼႆႉ ၽွၼ်းလီမၼ်း တေလႆႈတူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ လႆႈယဵၼ်ႇငႄႈ သၢမ်ပိူင်သၢမ်ပႃး။ ၵူၼ်းၼႆႉ ပေႃးမီးတူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈၵေႃႈ ႁႃငိုၼ်းၵေႃႈလႆႈၼမ် ၵွပ်ႈပိူဝ်ႈဝႃႈပိူၼ်ႈလီႁၵ်ႉ ၼႃႇ ၵွပ်ႈပိူဝ်ႈဝႃႈပိူၼ်ႈလီႁၵ်ႉ။ သူပ်းၵေႃႈမေႃလၢတ်ႈ ၶူဝ်းလဵင်းၵေႃႈမေႃၼုင်ႈ ၽၢင်ႁၢင်ႈၵေႃႈၶႅမ်ႉ ပိူၼ်ႈႁွင်ႉဝႃႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ ႁူႉတီႈသုင်တီႈတႅမ်ႇ မေႃဢၢၼ်းၼႃႇပိူၼ်ႈ မေႃႁူႉလွင်ႈ တီႈလႂ်လီဝႄႈ တီႈလႂ်လီလၢတ်ႈ တီႈလႂ်လီ ၵူမ်ႈၵူမ်ႈၵွမ်ႈၵွမ်ႈၼွမ်းၼွမ်း ၸႃႉၵႂႃႇၸိူဝ်းၼၼ်ႉ ႁူႉတီႈသုင်တီႈတႅမ်ႇ ႁူႉတီႈဝႄႈ ႁူႉတီႈလၢတ်ႈ ၸင်ႇဝႃႈၸိူင်ႉၼၼ်လႄႈ 2442 ၼႆႉ ပိူၼ်ႈႁွင်ႉဝႃႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ တဵမ်ထူၼ်ႈၵမ်းလဵဝ်ယဝ်ႉ။ ၵမ်းၼႆႉသမ်ႉ ပေႃး 2442 ၸပ်းၵၼ်ယဝ်ႉၼႆ ၽွၼ်းလီလွင်ႈၵၢၼ်ငိုၼ်းၵေႃႈ လီထူၼ်ႈ၊ လွင်ႈၵၢၼ်ငိုၼ်းၵေႃႈလီ၊ လွင်ႈတၢင်းႁၵ်ႉၵေႃႈလီ၊ လွင်ႈမဵတ်ႉတႃႇၵေႃႈလီ ၼႃႇ။ ၵူၺ်းၵႃႈ မဵတ်ႉတႃႇ 2442 ၼႆႉ မၼ်းဢမ်ႇမိူၼ် ဢၸုၼ်း၊ ဢၸုၼ်းဢၼ်ဝႃႈ 632 ၼႃႇ၊ 632 4 2463 ၼၼ်ႉ ဢၼ်ၼၼ်ႉပဵၼ်ဢၸုၼ်းထႅင်ႈမဵဝ်းၼိုင်ႈ၊ မၼ်းဢမ်ႇမိူၼ်ၵၼ်။ ဢၼ်ၼိုင်ႈပဵၼ် 36 ဢၼ်ၼိုင်ႈပဵၼ် 24 မၼ်းၵႂႃႇၼႅဝ်းလဵဝ်ၵၼ်ၵေႃႈ ပဵၼ်မဵတ်ႉတႃႇၼင်ႇၵၼ်ယူႇ၊ ပဵၼ်မဵတ်ႉတႃႇလီၼင်ႇၵၼ်၊ ၵူၺ်းၵႃႈ မၼ်းၵႂႃႇ ၵေႃႈၼႅဝ်းၼႅဝ်း ၵေႃႈတၢင်းတၢင်းၵူၺ်း ၼႃႇ။ မိူၼ်ၸိူင်ႉၼင်ႇဢၼ်ၸဵမ်းၼႆႉၼႃႇ၊ ၼမ်ႉၽိုင်ႈၵေႃႈၸဵမ်း၊ ၵိူဝ်ၵေႃႈၸဵမ်း ၼႃႇ၊ ၽွင်ဝၢၼ်ၵေႃႈၸဵမ်း၊ ၸဵမ်းတၵ်ႉၵၸဵမ်း၊ ၵိူဝ်သိၵျႃးၵေႃႈၸဵမ်း၊ ၵူၺ်းၵႃႈ ၸဵမ်းၽႂ်ၸဵမ်းမၼ်း မၼ်းၵႂႃႇတၢင်းလဵဝ်ၵၼ် ၼႃႇ၊ ၵႂႃႇတၢင်းလဵဝ်ၵၼ်။ တူဝ်ၼပ်ႉ 6324 ၼၼ်ႉပဵၼ်ဢၸုၼ်း ၼႃႇ၊ ဢၼ်ၼၼ်ႉပဵၼ်ထႅင်ႈမဵဝ်း။ ယဝ်ႉ တူဝ်ၼပ်ႉမိူဝ်ႈၼႆႉသမ်ႉ 24 ၼႆၵူၺ်း၊ မၼ်းပႃး 6 ၶႃႈ ၼႃႇ၊ မၼ်းပႃး 6 2442။ ဢၼ်ၼႆႉ ႁဝ်းသိုဝ်ႉပၼ်လုၵ်ႈပၼ်လၢၼ်ႁဝ်း တႃႇတေသွၼ်ပိင်ႇၺႃႇၵႂႃႇႁူင်းႁဵၼ်း။ 24 ၵမ်းၼႆႉ 45၊ 45 ၼႆႉပဵၼ် ပိင်ႇၺႃႇ ၼႆၶႃႈဝႃႈ၊ ပဵၼ်တၢင်းႁူႉပိင်ႇၺႃႇ ၺၢၼ်ႇပိင်ႇၺႃႇ လွင်ႈပိင်ႇၺႃႇတၢင်းႁူႉ ၵူႈသမ်ႇသႅၼ်းပိူင် ပိင်ႇၺႃႇ မေႃလၢတ်ႈမေႃၸႃ ပိင်ႇၺႃႇ မေႃတႅမ်ႈမေႃမၢႆ ပိင်ႇၺႃႇ မေႃႁေႃးမေႃပျေႃး ပိင်ႇၺႃႇ မေႃၵႃႈ မေႃတဵၼ်ႈ မေႃပူၵ်းပွင် မေႃၶိုင်ပွင် မေႃဝၢင်းၽႅၼ် ၵူႈပၢႆးပၢႆး ပိင်ႇၺႃႇ လွင်ႈလၵ်းလႅမ် လွင်ႈလီငၢမ်းတင်းသဵင်ႈ။ ၸင်ႇဝႃႈ ၼႂ်း 5445 ၼႆႉ လီႁႄႉပိူၼ်ႈၶႃႈယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၼႆႉ ဢဝ်မႃးပၼ်တူဝ်ၼပ်ႉ 2445 ၼႃႇ၊ 2445။ ၵမ်းၼႆႉသမ်ႉ 5 သမ်ႉပဵၼ် 51 ၼႆၶႃႈဝႃႈ။ 51 5115 ၼႆႉသမ်ႉ ပေႃးဝႃႈၶဝ်လႆႈယူႇၸပ်းၵၼ် ပေႃးၼႆၸိုင် ပိူၼ်ႈႁွင်ႉဝႃႈ တၼင်းၼူၺ်ႇလႄႈ ၵျႃႇသပတေး ၼႆဝႃႈ။ တၼင်းၼူၺ်ႇလႄႈ ၵျႃႇသပတေးၼႆႉ ၶဝ်ပဵၼ်ဝၼ်းထွၵ်ႈၵၼ် ၼႆဝႃႈၼေႃႈ၊ ပဵၼ်ဝၼ်းႁၵ်ႉၵၼ် ပဵၼ်ဝၼ်းထွၵ်ႈၵၼ်။ ပေႃးၸိူင်ႉၼၼ်ၵေႃႈဝႃႈ တူဝ်ၼပ်ႉ 5115 ၼႆႉ ပိူၼ်ႈႁွင်ႉဝႃႈ ဢွင်ႇမႅင်ႇၵူႈမဵဝ်း ၼႆၶႃႈဝႃႈ။ ၵႂၢမ်းမၢၼ်ႈၼႆႉ ဢွင်ႇပႃး ၼႆဝႃႈ၊ ဢွင်ႇပႃးၼႆႉ ဢွင်ႇၵူႈမဵဝ်းၶႃႈၼႃႇ၊ ဢွင်ႇပႃးၼႆႉၼႃႇ။ ဢွင်ႇပႃး ၵူႈလႃႈ သူၺ်ႇသႃႇ ၼွင်ယိၼ်း။ ပေႃးဝႃႈ 5115 ၼႆႉ မၼ်းၸပ်းၵၼ်ၼႆ ဢွင်ႇမႅင်ႇၵူႈမဵဝ်းၶႃႈ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ် 1 ပဵၼ်ဝၼ်းဢႃးတိတ်ႉ၊ တူဝ် 5 ပဵၼ်ဝၼ်းၽတ်း၊ တူဝ် 4 ပဵၼ်ဝၼ်းပုတ်ႉ၊ တူဝ် 2 ပဵၼ်ဝၼ်းၸၼ်။ ၶဝ် ဝၼ်းၸၼ် ဝၼ်းပုတ်ႉ ဝၼ်းၽတ်း ဝၼ်းတိတ်ႉၼႆႉ ၶဝ်လီၼႃႇ လီၼႃႇ ၶႅမ်ႉၼႃႇ ၶႅမ်ႉၼႃႇ လီၼႃႇ ပုၼ်ႈတႃႇ ၵူၼ်းဢၼ်ၶႂ်ႈမေႃပိင်ႇၺႃႇ ၼႃႇ၊ ၵူၼ်းဢၼ်ၶႂ်ႈမေႃပိင်ႇၺႃႇ။ ယူႇတီႈၼမ်ႉလၼ်ႈ ထွမ်ႇယူႇၶႃႈ။ ဢူဝ်း ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ပီႈၼွင်ႉႁဝ်း ၸိူဝ်းထွမ်ႇယူႇမိူင်း ၵူႈတီႈၵူႈတၢင်းၶႃႈၼေႃႈ၊ ႁႂ်ႈယူႇလီမီးငိုၼ်း ၵူႈၵေႃႉၵူႈၵူၼ်းၶႃႈ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ 2451 ၼႆႉ ပုၼ်ႈတႃႇသိုဝ်ႉပၼ်လုၵ်ႈဢွၼ်ႇ လုၵ်ႈႁဝ်းလၢၼ်ႁဝ်း ႁႂ်ႈၶဝ်ၵႂႃႇသွၼ်ပိင်ႇၺႃႇ ၵႂႃႇႁူင်းႁဵၼ်းၼႃႇ၊ လႆႈပဵၼ်ၵူၼ်းမေႃပိင်ႇၺႃႇ။ ပေႃးထဝ်ႈမႃး ႁဝ်းတေလႆႈပိုင်ႈၶဝ်၊ ပေႃးလုၵ်ႈဢွၼ်ႇႁဝ်းလၵ်းလႅမ်ၵေႃႈ ႁဝ်းတေလႆႈပိုင်ႈ၊ ပေႃးလုၵ်ႈဢွၼ်ႇႁဝ်းဢမ်ႇလၵ်း ၶဝ်သမ်ႉတေပိုင်ႈႁဝ်းတိၵ်းတိၵ်းဢႃႉ ၼႃႇ။ ပေႃးႁဝ်းႁဵတ်းဝႆႉမိူဝ်ႈၼႆႉ ပေႃးႁဝ်းပူၵ်းပွင်ဝႆႉ ႁဵတ်းသၢင်ႈဝႆႉ ထႅင်ႈ 20 ပီ ထႅင်ႈ 25 ပီ ႁဝ်းတေလႆႈႁၼ်လုၵ်ႈလၢၼ်ႁဝ်း ပဵၼ်ၵူၼ်းၵႄႇ ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်း ပဵၼ်ၵူၼ်းလီ ပဵၼ်ၵူၼ်းမီးၺၢၼ်ႇပိင်ႇၺႃႇ ပဵၼ်ၵူၼ်းမီးတၢင်းႁူႉ ၵူႈၽၢႆႇၵူႈတၢင်း ၵႂႃႇတၢင်းလႂ်ၵေႃႈ ပိူၼ်ႈယုၵ်ႉမိုဝ်းဝႆႈ ပိူၼ်ႈဝႃႈ ဢူဝ်း ဢၼ်ၼၼ်ႉပဵၼ်ၽူႈမီးပိင်ႇၺႃႇ ပဵၼ်ၽူႈမီးတၢင်းႁူႉ ၵႂႃႇတၢင်းလႂ်ၵေႃႈ ပိူၼ်ႈဝႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ၵႂႃႇတၢင်းလႂ်ၵေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ဢလူဝ်း ၵႂႃႇတၢင်းလႂ်ၵေႃႈ ပိူၼ်ႈယုၵ်ႉမိုဝ်းဝႆႈဢႃႈ ပေႃးဝႃႈမီးပိင်ႇၺႃႇ။ ၵူၺ်းၵႃႈ ပေႃးမီးပိင်ႇၺႃႇၵေႃႈ လူဝ်ႇမီးမဵတ်ႉတႃႇတြႃး ၽဵင်ႇပဵင်းၼႃႇ၊ လူဝ်ႇမီးၸႂ်ထမ်းတြႃး မၢၵ်ႇႁူဝ်ၸႂ် လူဝ်ႇလႆႈၶၢဝ်သႂၼႃႇ။ ပေႃးမေႃပိင်ႇၺႃႇႁေ သမ်ႉၵႂႃႇႁဵတ်းၸူၼ်ၼႆၵေႃႈ သုမ်းလၢႆလၢႆဢေႃႈ ပိင်ႇၺႃႇၼၼ်ႉ။ ပေႃးမေႃပိင်ႇၺႃႇ သမ်ႉၵႂႃႇၸွႆႈၸူၼ်ၼႆၵေႃႈ သုမ်းလၢႆလၢႆဢေႃႈ ဢမ်ႇမီးၵႃႈၶၼ်ယဝ်ႉၼႃႇ။ ပိင်ႇၺႃႇၼႆႉ ႁဝ်းလူဝ်ႇၸႂ်ႉပဵၼ်ဢၵျူဝ်း ပုၼ်ႈတႃႇတူဝ်ၵဝ်ႇ တေၶိုၼ်ႈယႂ်ႇမႂ်ႇသုင်၊ ပုၼ်ႈတႃႇတူဝ်ၵဝ်ႇ တေပဵၼ်ၵူၼ်းမၢၵ်ႈၵူၼ်းမီး၊ ပုၼ်ႈတႃႇတူဝ်ၵဝ်ႇ တေလႆႈႁိူဝ်ႈႁိူင်းပိူင်းသႂ် လီသေဢွၼ်တွၼ်းသေၵဝ်ႇ ၵူႈပၢႆးပၢႆးၼႃႇ ၵူႈလွင်ႈလွင်ႈ ၵူႈပၢႆးပၢႆး ၼႂ်းၵၢၼ်ပူၵ်းပွင်ၽဝၸဝ်ႈၵဝ်ႇ ၸၢတ်ႈပၢၼ်ၸဝ်ႈၵဝ်ႇ ႁႂ်ႈမီးတၢင်းၶိုၼ်ႈယႂ်ႇလႄႈမႂ်ႇသုင် ၶိုၼ်ႈယႂ်ႇၵတ်းယဵၼ် ၶိုၼ်ႈယႂ်ႇႁိူဝ်ႈႁိူင်း။ ပေႃးဝႃႈၵူၼ်းမီးပိင်ႇၺႃႇ တေလႆႈမေႃႁၵ်ႉပေႃႈႁၵ်ႉမႄႈၼႃႇ။ ပေႃးဝႃႈမေႃပိင်ႇၺႃႇၼမ် ဢဝ်သမ်ႉ ပေႃးလၢတ်ႈတေႃႇမႄႈၼႆႉ ဢဵၵ်ႇဢဝ်လၢဝ် ဢဵၵ်ႇဢဝ်လၢဝ် ၸိူင်ႉၼႆလႄႈ မၼ်းၸႂ်ႈၸႂ်ၵူၼ်းယဝ်ႉၼၼ်ႉၼႃႇ၊ မၼ်းၸႂ်ႈၸႂ်ၵူၼ်း မၼ်းပဵၼ်ၸႂ်သတ်းယဝ်ႉဢႃႈၼႃႇ၊ ၸႂ်သတ်းယဝ်ႉ။ ပေႃးပေႃႈႁဝ်းမႄႈႁဝ်းလၢတ်ႈတေႃႇၼႆႉ ဢဵၵ်ႇဢဝ် ဢဵၵ်ႇဢဝ်ၼႃႇ။ မေႃပိင်ႇၺႃႇမႃးၼမ်ၵေႃႈ ၸႂ်ႈၸႂ်ၵူၼ်းၶႃႈ ၸိူင်ႉၼႆၼႃႇ။ လူဝ်ႇလႆႈပဵၼ်ၸႂ်ၽြႃး ၸႂ်တြႃး ၸႂ်လီ ၸႂ်ထွတ်ႈ ၸႂ်မျၢတ်ႈ ၸႂ်လီ ၸႂ်ငၢမ်းၼႃႇ။ ႁၵ်ႉပေႃႈႁၵ်ႉမႄႈ ထွမ်ႇၵႂၢမ်းပေႃႈၵႂၢမ်းမႄႈ လဵင်ႉလူလုမ်းလႃးပေႃႈမႄႈၼႃႇ။ ၵွပ်ႈဝႃႈ ပေႃႈမႄႈၼႆႉ ပဵၼ်ၽူႈမီးၵျေးၸူးယႂ်ႇ တီႈႁဝ်းၶႃႈ လဵင်ႉႁဝ်းၶႃႈ ပၼ်ၸီဝိတ်ႉႁဝ်းၶႃႈ သၢႆၸႂ်ႁဝ်းၶႃႈမႃးၼႃႇ။ ၼၼ်ႉၼႃႇ ပိင်ႇၺႃႇဢၼ်ဝႃႈၼၼ်ႉ မၼ်းလူဝ်ႇလႆႈသွၼ်ၼႃႇ မၼ်းလူဝ်ႇလႆႈႁူႉၼႃႇ မၼ်းလူဝ်ႇလႆႈမေႃၼႃႇ။ ႁဝ်းၶႃႈၸင်ႇဝႃႈ ဢဝ်မၢႆၽူင်းမႃးပၼ်ႁႂ်ႈသူၸဝ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း လႆႈၵႂႃႇသိုဝ်ႉသေ ပၼ်လုၵ်ႈပၼ်လၢင်းသူၸဝ်ႈၼႃႇ။ ယူႇႁူင်းႁဵၼ်းၵေႃႈလီ ယူႇၵျွင်းၵေႃႈလီၼႃႇ ႁႂ်ႈလႆႈမေႃပိင်ႇၺႃႇ လီလီငၢမ်းငၢမ်း ႁႂ်ႈလႆႈမေႃပိင်ႇၺႃႇ လၵ်းလၵ်းလႅမ်လႅမ်။ မၼ်းမိူၼ်ၵၼ်ၶႃႈ သွင်ထႅဝ်ၼႆႉ 2451 လႄႈ 2451 1542 ၼႆႉ မၼ်းမိူၼ်ၵၼ်ၶႃႈ။ ဢဝ်ၸႂ်ႉၼႂ်းမၢႆၽူင်း ဝႆႉတီႈလႂ်ၵေႃႈလႆႈယူႇၶႃႈ၊ ဝႆႉၼႂ်းၵၢင်ၵေႃႈလႆႈယူႇ၊ ဝႆႉတၢင်းႁူဝ်တၢင်းႁၢင်ၵေႃႈလႆႈယူႇ။ ၵူၺ်းၵႃႈ ပေႃးဝႃႈႁႂ်ႈမၼ်းလီႁေပိူၼ်ႈ ပေႃးႁႂ်ႈမၼ်းၶႅမ်ႉလိူဝ်ပိူၼ်ႈ ႁႂ်ႈမၼ်းမီးႁႅင်းလိူဝ်ပိူၼ်ႈတႄႉ ဝႆႉတၢင်းလင် ဝႆႉတၢင်းလင် သီႇတူဝ်တၢင်းလင်ၶႃႈ။ ပေႃႈမႄႈပီႈၼွင်ႉႁဝ်းၶဝ် ၵူတ်းသျႄးၶႃႈ ၵူတ်းသျႄးၼမ်ၼမ်ၶႃႈၼေႃႈ ၵူတ်းသျႄးၼမ်ၼမ်ၶႃႈ။ ၵမ်းၼႆႉ ဢၼ်ထီႉၼိုင်ႈၼႆႉ ႁဝ်းဝႃႈ 1542 ဝႃႈၸိူင်ႉၼႆၼေႃႈ။ ၵမ်းၼႆႉသမ်ႉ ပေႃးမႃးထႅင်ႈဢၼ်သမ်ႉပဵၼ် 2451 ႁဵတ်းၼႆ ဢထိပ်ႉပႄႇမၼ်းၵေႃႈမိူၼ်ၵၼ်ဢႃႈ။ ၵူၺ်းၵႃႈ ဢၼ်သွင်ဢၼ်ၼႆႉၼႃႇ ဢၼ်သွင်ဢၼ်ၼႆႉ 1542 ပဵၼ်ၵူၼ်းၸႂ် 1542 ၼႆႉ ပေႃးၵႂႃႇဝႆႉတၢင်းပၢႆသုတ်းသုတ်းၼႃႇ ပေႃးၵႂႃႇဝႆႉတၢင်းပၢႆသုတ်းသုတ်းၵေႃႈ တေပဵၼ်ၵူၼ်းၸႂ်ဢူၼ်ႈဢွၼ်ႇဢိတ်းၼိုင်ႈၼႃႇ။ 1542 ၼႆႉ ပေႃးဝႆႉတၢင်းပၢႆမၼ်းသုတ်းသုတ်းၵေႃႈ တေပဵၼ်ၵူၼ်းၸႂ်ဢွၼ်ႇဢိတ်းၼိုင်ႈ ၸႂ်ဢူၼ်ႈၸႂ်ဢွၼ်ႇဢိတ်းၼိုင်ႈ။ ၵမ်းၼႆႉ 2451 ၼႆႉသမ်ႉၼႃႇ 2451 ၼႆႉသမ်ႉ ဝႆႉတီႈလႂ်ၵေႃႈလႆႈ မိူၼ်ၵၼ်ၶႃႈ။ ထၢတ်ႈၸႂ် ထၢတ်ႈၸႂ်တိုၼ်း ဢမ်ႇႁိူင်ႈ ဢမ်ႇၵိူင်း ဢမ်ႇပိဝ် ဢမ်ႇၽူင်ႉၼႃႇ။ ဢမ်ႇႁိူင်ႈ ဢမ်ႇၵိူင်း ဢမ်ႇပိဝ် ဢမ်ႇၽူင်ႉ ၸႂ်လီ ၸႂ်ၼိမ် မီးမဵတ်ႉတႃႇတြႃး ယဝ်ႉၵေႃႈ မၼ်ႈၵိုမ်း မီးသတိပိင်ႇၺႃႇ။ တင်းသွင်ဢၼ်ၼႆႉ ပဵၼ်ဢၼ်မီးသတိပိင်ႇၺႃႇ တင်းသွင်ဢၼ်။ ၵူၺ်းၵႃႈ ပေႃးဢဝ် 42 ဝႆႉတၢင်းပၢႆမၼ်း ပေႃးၼႆၵေႃႈ ၸႂ်ဢွၼ်ႇဢိတ်းၼိုင်ႈၼၼ်ႉၼႃႇ။ ပေႃးဢဝ် 2451 ဝႆႉတႄႉ ၶႅမ်ႉၼႃႇ မီးတီႈၼႆႈၶႃႈ မီးတီႈၼႆႈၶႃႈၼႃႇ။ ၵမ်းၼႆႉသမ်ႉ 2451 1542 ၼႆႉ ဢဝ်မႃးပၼ် ပေႃႈမႄႈပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် ႁႂ်ႈဢဝ်ၸႂ်ႉသိုဝ်ႉ ပဵၼ်မၢႆၽူင်းပၼ်လုၵ်ႈဢွၼ်ႇ လုၵ်ႈႁဝ်းလၢၼ်ႁဝ်း ဢၼ်ၶဝ်တေၵႂႃႇႁူင်းႁဵၼ်းၼေႃႈ၊ ဢၼ်ၶဝ်တေၵႂႃႇႁူင်းႁဵၼ်း။ ၵမ်းၼႆႉ ႁဝ်းၶႃႈ ပႂ်ႉၵေႃႈ လဵင်ႉလုၵ်ႈပႂ်ႉၵိၼ်ႁႅင်း ပႅင်းငိုၼ်းၸၢႆႇမိူဝ်ႈထဝ်ႈၼႆၼႃႇ။ လဵင်ႉလုၵ်ႈပႂ်ႉၵိၼ်ႁႅင်း ပႅင်းငိုၼ်းၸၢႆႇမိူဝ်ႈထဝ်ႈ မၼ်းပဵၼ်ၵႂၢမ်းၵပ်းထုၵ်ႇ။ လဵင်ႉလုၵ်ႈၼႆႉ ႁဝ်းမုင်ႈမွင်းဝႃႈ တေလႆႈၵိၼ်ႁႅင်းၶဝ်ၼႃႇ၊ ႁဝ်းလူဝ်ႇလႆႈပူၵ်းပွင်ဝႆႉၶႅမ်ႉၶႅမ်ႉ ႁႂ်ႈၶဝ်ပဵၼ်ၵူၼ်းလီ ႁႂ်ႈၶဝ်ပဵၼ်ၵူၼ်းဢၼ်ယူႇၼႂ်းထမ်းတြႃး ၽဵင်ႇပဵင်းၼႃႇ၊ ယူႇၼႂ်းထမ်းတြႃး မီးၸႂ်ထမ်းတြႃးၽဵင်ႇပဵင်း၊ ၸႂ်မီးႁၵ်ႉၽွမ်ႉၸွႆႈၼႃႇ၊ ၸႂ်မီးၶိုင်ႈၶိုင်ႈၵၢင်ၵၢင်၊ ဢမ်ႇၸင်းပိူၼ်ႈ ဢမ်ႇႁၵ်းပိူၼ်ႈ ဢမ်ႇၸင်းပိူၼ်ႈ ဢမ်ႇၼိၵ်ႈၸၢၵ်ႈပိူၼ်ႈ ဢမ်ႇပေႉၵိၼ်ပိူၼ်ႈ။ ပေႃးႁၼ်ပိူၼ်ႈလႆႈၶိုၼ်ႈယႂ်ႇမႂ်ႇသုင်ၵေႃႈ ႁူမ်ၸူမ်းၼႃႇ၊ ပေႃးႁၼ်ပိူၼ်ႈတုၵ်ႉၶၵေႃႈ ၶဝ်ႈၸွႆႈ၊ ပေႃးႁၼ်ပိူၼ်ႈၼၵ်းၵေႃႈ ယုၵ်ႉၸွႆႈ။ ႁဵတ်းၸိူင်ႉၼႆ လူဝ်ႇလႆႈမီးၸႂ်ထမ်းတြႃးၽဵင်ႇပဵင်းၼႃႇ။ ၵမ်းၼႆႉ ၶႃႈႁဝ်းပဵၼ်ၶူးသွၼ် ၶႃႈတေလၢတ်ႈဝႃႈ ၶႃႈတေလၢတ်ႈ ဢၼ်ၵူၼ်းဢၼ်ႁူႉလိူဝ်ၶႃႈၵေႃႈတေမီးယူႇ၊ ၵူၺ်းၵႃႈ ၼႆႉတႄႉပဵၼ်တူဝ်ထူပ်းၶႃႈ၊ ပေႃးဝႃႈၼႃႈၵၢၼ်ၶႃႈပဵၼ်ၶူးသွၼ်။ လွင်ႈပၼ်တၢမ်ႇလုၵ်ႈဢွၼ်ႇၼႆႉ ပေႃးလုၵ်ႈဢွၼ်ႇမေႃးမႄးၼႆႉ ၼႂ်းႁူင်းႁဵၼ်းႁဝ်းၶႃႈၼႆႉ ႁဝ်းၶႃႈ ၼႂ်းႁူင်းႁဵၼ်းႁဝ်းၶႃႈၼႆႉ ပေႃးလုၵ်ႈဢွၼ်ႇမေႃးမႄး ႁဝ်းၶႃႈႁဵတ်းၼႆၶႃႈ။ ၸဵတ်ႉႁႂ်ႈၵမ်း ၸဵတ်ႉႁႂ်ႈၵမ်းၵူႈ ၼႂ်းႁူင်းႁဵၼ်းၼႆႉ ပေႃးလုၵ်ႈဢွၼ်ႇႁဝ်းၶႃႈမေႃးမႄး ႁဝ်းတေၸႂ်ႉၶဝ် ႁဵတ်းၼႆ။ ဢဝ်မႆႉထတ်းၼႆႉ ၸႂ်ႉၶဝ်ၵၢပ်ႈဝႆႉ။ ၶဝ်ဢမ်ႇမေႃးမႄးထႅင်ႈၶႃႈ။ ပေႃးၶဝ်မေႃးမႄး ႁႂ်ႈၶဝ်ၵၢပ်ႈမႆႉထတ်းဝႆႉ။ ဢမ်ႇပေႃႉ ဢမ်ႇႁႅမ် ဢမ်ႇထႃႉ ဢမ်ႇလႃႇ ၵွပ်ႈပိူဝ်ႈမေႃးမႄးလႄႈ ၸႂ်ႉၵၢပ်ႈမႆႉပၼ်းထတ်းလိၵ်ႈဝႆႉ ႁဵတ်းၼႆၵေႃႈ ၵၢပ်ႈဝႆႉ။ ၼႆႉပဵၼ်လၢႆးပၼ်တၢမ်ႇလုၵ်ႈဢွၼ်ႇ တီႈႁူင်းႁဵၼ်းႁဝ်းၶႃႈ။ ယဝ်ႉၵေႃႈ သင်ဝႃႈလုၵ်ႈဢွၼ်ႇတူၵ်းလိုၼ်းႁူင်းႁဵၼ်း ႁဝ်းၶႃႈၵေႃႈ ပၼ်မၼ်းၸုၵ်းၵွတ်ႇၵႆႇၼႃႇ၊ ၸုၵ်းၵွတ်ႇၵႆႇ ဢမ်ႇပၼ်ၼင်ႈ၊ ၸုၵ်းၵွတ်ႇၵႆႇဝႆႉႁေ 10 မိၼိတ်ႉ 5 မိၼိတ်ႉ 10 မိၼိတ်ႉ ၵႃႈၼၼ်ႉၼႃႇ။ ပေႃးၵေႃႉလႂ်တူၵ်းလိုၼ်း ပေႃးၵေႃႉလႂ်ဢမ်ႇလႆႈလိၵ်ႈၼႃႇ၊ ၵေႃႉလႂ်ဢမ်ႇလႆႈလိၵ်ႈ ႁဝ်းၵေႃႈဢဝ်မႃးၸုၵ်းတၢင်းၼႃႈပိူၼ်ႈ၊ မၼ်းလႆႈၸုၵ်းဢူႈၵေႃႉလဵဝ်မၼ်းႁဵတ်းၼႆ၊ မၼ်းလႆႈဢၢႆပိူၼ်ႈတင်းႁူင်းႁဵၼ်း။ မၼ်းလႃႇၵေႃႈဢမ်ႇလႃႇ ထႃႉၵေႃႈဢမ်ႇထႃႉ၊ ၵူၺ်းၵႃႈ ပေႃးဢမ်ႇလႆႈလိၵ်ႈၵေႃႈ ဢဝ်မႃးၸုၵ်းဝႆႉႁဵတ်းၼၼ်၊ ၸုၵ်းႁႂ်ႈၵွတ်ႇၵႆႇႁဵတ်းၼၼ်ၼႃႇ။ ဢၼ်ၼႆႉ ပေႃးလုၵ်ႈဢွၼ်ႇဢမ်ႇလႆႈလိၵ်ႈ။ ၵမ်းၼႆႉ ပေႃးလုၵ်ႈဢွၼ်ႇလၵ်ႉတေႃႇၽၢႆႉ ပေႃးလုၵ်ႈဢွၼ်ႇလၵ်ႉတေႃႇၽၢႆႉၼႆ ႁဝ်းသမ်ႉဢဝ်ၼမ်ႉၼႆႉ သႂ်ႇၼႂ်းဝၢၼ်ႇႁေၵေႃႈ ဢဝ်ၼမ်ႉၼႆႉ သႂ်ႇၼႂ်းဝၢၼ်ႇတဵမ်တဵမ်၊ ၸႂ်ႈဢဝ်ဝႆႉၼႂ်းၵွၵ်းႁူဝ်ႁဵတ်းၼႆၶႃႈ။ ၸႂ်ႈဢဝ်ဝႆႉၼႂ်းၵွၵ်းႁူဝ်ႁဵတ်းၼႆ။ မီးၼမ်ႉၶႃႈၼႃႇ မၼ်းဢမ်ႇႁတ်းတူင်ႉ၊ ပေႃးတူင်ႉၵေႃႈ ၼမ်ႉႁႄႉဢႃႈ။ ဝႆႉၸိူင်ႉၼႆၶႃႈ၊ ထႃႉၵေႃႈဢမ်ႇထႃႉ လႃႇၵေႃႈဢမ်ႇလႃႇ။ ၵူၺ်းၵႃႈ လၢတ်ႈၼႄဝႃႈ ပေႃးတေႃႇၽၢႆႉၼႆႉ ၺႃးတၢမ်ႇ ဢဝ်ၼမ်ႉတၢင်ႇႁူဝ်ႁဵတ်းၼႆ ႁဝ်းၶႃႈဢဝ်ၼမ်ႉသႂ်ႇၼႂ်းၵွၵ်း ၼႂ်းဝၢၼ်ႇႁေ တၢင်ႇႁူဝ်ဝႆႉ၊ မၼ်းၵေႃႈလႆႈယိပ်းဝၢၼ်ႇႁေ ၼင်ႈဝႆႉႁဵတ်းၼႆၶႃႈ၊ ဢမ်ႇၸၢင်ႈတူင်ႉၶႃႈ။ ပေႃးတူင်ႉ ႁဝ်းၼမ်ႉႁႄႉၼႃႇ။ ၼႆႉလၢႆးပၼ်တၢမ်ႇလုၵ်ႈဢွၼ်ႇၶႃႈ။ ဢမ်ႇလူဝ်ႇပေႃႉ ဢမ်ႇလူဝ်ႇႁႅမ်ၶႃႈ။ တီႈႁူင်းႁဵၼ်းႁဝ်းၶႃႈၼႆႉ ပိူၼ်ႈပၼ်ယိပ်းၶွၼ်ႉၶႃႈၼႃႇ။ မီးၼိဝ်ႉမိုဝ်းၵူၺ်းၼႆႉ မီးၼိဝ်ႉမိုဝ်းၵူၺ်း တေႃႈလဵဝ်ၼႆႉ ပၼ်ယိပ်းၶွၼ်ႉလႃႈလႃႈ။ ပေႃးဝႃႈ ၸီႉတူဝ်လိၵ်ႈတႄႉ ပေႃးလဵၵ်ႉလဵၵ်ႉတႃႇၼႆႉတႄႉ မီး ဢၼ်လဵၵ်ႉလဵၵ်ႉတႃႇၼႆႉတႄႉ ၼႆႉၼႃႇ ဢၼ်လဵၵ်ႉလဵၵ်ႉၵၼ်ၸိူဝ်းၼႆႉ မီးယူႇ တႄႇဝႃႈ လဵၵ်ႉၼႃႇ ၼႃႇ တၢၼ်ႇၼႆႉၵူၺ်း တၢၼ်ႇမႆႉထူႇ ဢၼ်ၵိပ်ႈၵိၼ်ၶဝ်ႈၼႆႉၵူၺ်း တႄႇမၼ်းယၢဝ်းမွၵ်ႈႁႂ်ႈ မွၵ်ႈသွၵ်ႇပၢႆၶိုပ်ႈ တၢင်းယၢဝ်း ၼႃႇ ဢၼ်ၼႆႉလႆႈမီးယူႇ။ ၵေႃႈဝႃႈ လၢႆးပၼ်တၢမ်ႇလုၵ်ႈဢွၼ်ႇၼႆႉ မၼ်းပၼ်ႁႂ်ႈၶဝ်လႆႈသတိၵူၺ်း ဢမ်ႇလူဝ်ႇပေႃႉၶဝ်ၶႃႈ ဢမ်ႇလူဝ်ႇပေႃႉ မိူဝ်ႈလဵဝ်ၼႆႉ ပိူၼ်ႈပၼ်ပေႃႉၶႃႈ။ ဢဝ်တိၼ်ပိတ်ႉဝႃႈ ဢဝ်တိၼ်ယဵပ်ႇဝႃႈ ၸိူဝ်းၼၼ်ႉ ၽိတ်းတဵမ်တဵမ်ၶႃႈၼၼ်ႉၼႃႇ ဢမ်ႇလီႁဵတ်းလႃးလႃး။ ပေႃႉၵေႃႈ ဢမ်ႇလူဝ်ႇပေႃႉ လူဝ်ႇၸႂ်ႉပိင်ႇၺႃႇ ၼႃႇ လူဝ်ႇၸႂ်ႉပိင်ႇၺႃႇ။ ၵမ်းၼႆႉသမ်ႉ ပေႃးလွၼ်ႉၽိတ်းၵၼ်ၼႂ်းႁူင်းႁဵၼ်းႁဝ်းၶႃႈၼႆႉ ပေႃးၶဝ်ၽိတ်းၵၼ် ႁဝ်းၶႃႈဢဝ်မႃးၼင်ႈတေႃႇၼႃႈၵၼ်ၶႃႈ ဢဝ်မႃးၼင်ႈတေႃႇၼႃႈၵၼ် ပၼ်ၶႃၼင်ႈတေႃႇၼႃႈၵၼ် ႁေၵေႃႈ ဢမ်ႇလႆႈၵႃႈလႂ်ၶႃႈ ၼင်ႈယူႇႁဵတ်းၼၼ်ၼႃႇ။ ႁိုင်မႃးၼႆႉ တေႃးသဢၢင်ႇပေႇဢႃႈ လုၵ်ႈဢွၼ်ႇၼႆႉ ပေႃးတေႃးသဢၢင်ႇပေႇဢႃႈၼႆ ၶဝ်ၶိုၼ်းလၢတ်ႈတေႃႇၵၼ်ၶိုၼ်းၶႃႈ ၶိုၼ်းလၢတ်ႈတေႃႇၵၼ်ၼႃႇ။ ၵေႃႈဝႃႈ ၶႃႈ ဢၼ်ဝႆႉၼင်ႈဝႆႉ ပၼ်ၶဝ်ၼင်ႈတေႃႇၼႃႈၵၼ်ႁဵတ်းၼၼ်ၼႃႇ ဢမ်ႇလႆႈပေႃႉၵေႃႈ ဢမ်ႇလႆႈပေႃႉ ထႃႉၵေႃႈ ဢမ်ႇလႆႈထႃႉ ၵေႃႈဝႃႈၶဝ်ၽိတ်းၵၼ်။ ပၼ်တၢမ်ႇတႄႉ ပၼ်တၢမ်ႇတႄႉ ပၼ်တၢမ်ႇဢေႃႈ တႄႉဝႃႈ ဢမ်ႇပေႃႉ ဢမ်ႇထႃႉ ဢမ်ႇတႃႇ လၢတ်ႈၼႄတီႈပွင်ႇမၼ်းဝႃႈ တၢင်းၽိတ်းၼႆႉ သူၸဝ်ႈတွင်ႈမီး သူတွင်ႈမီးတၢင်းၽိတ်းႁိုဝ်ၼႃႇ ထၢမ်ၶဝ် ၶဝ်ၵေႃႈဝႃႈ ၽိတ်းဢိူဝ်ႈၼႃႇ ၽိတ်းလွင်ႈသင်လႃႇလုၵ်ႈ ႁဝ်းၽိတ်းၵၼ်ဢိူဝ်ႈၼႃႇ ပေႃးၽိတ်းၵၼ်ၵေႃႈ ပေႃးၽိတ်း လုၵ်ႈၶဝ်ၽိတ်းထၢင်ႇဢႃႇ ၺႃးတၢမ်ႇ ႁဝ်းၶႃႈလၵ်ႉတေႃႇၽၢႆႇဢိူဝ်ႈၼႃႇ ၼင်ႈႁႂ်ႈဢမ်ႇလႆႈတူင်ႉၼႃႇ ဢမ်ႇလႆႈၵႂၢင်ႈလႂ်ၼႃႇ။ ၵမ်းၼႆႉ ပေႃးဝႃႈတီႈၵျွင်း ၼႃႇ ပေႃးတီႈၵျွင်းသမ်ႉ ႁဝ်းၶႃႈၺႃးတၢမ်ႇၼႆႉ ႁမ်ႉ တႆႈၽႅဝ်တႅင်ႇဝႆႉတူၼ်ႈၶႃႈ။ တႆႈၽႅဝ်တႅင်ႇႁႂ်ႈတူၼ်ႈ ႁမ်ႉ ႁဝ်းၶႃႈၼင်ႈႁႂ်ႈတူၺ်းၽႅဝ်တႅင်ႇၼႆႉ တွင်းပေႃးသုတ်းၶႃႈ ဢမ်ႇလႆႈၵႂႃႇလႂ် ၼႃႇ ၼင်ႈႁႂ်ႈတူၺ်းၽႅဝ်တႅင်ႇႁႂ်ႈၼၼ်ႉၶႃႈ။ ၼင်ႈႁႂ်ႈတူၺ်းယူႇတီႈလဵဝ် တူၺ်း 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 ဢမ်ႇလႆႈၵႂၢင်ႈလႂ် ၼင်ႈတူင်ႉၵေႃႈဢမ်ႇလႆႈတူင်ႉ ၼင်ႈၶႆႈၵုတ်ႇ ၼင်ႈၶႆႈၵုတ်ႇ မိူၼ်ၸိူင်ႉၼင်ႈသမႃႇထိၼၼ်ႉၼႃႇ ၵေႃႈၼင်ႈတူၺ်းတႆး တူၺ်းတဵၼ်းၽႅဝ်တႅင်ႇ တေႃႇထိုင်ပေႃးသုတ်းၶႃႈ။ ၼႆႉၵေႃႈၺႃးတၢမ်ႇ ၼင်ႈသမႃႇထိၶႃႈၼႃႇ ၼင်ႈတေႃႇတဵၼ်းပေႃးသုတ်းဢႃႇ။ တဵၼ်းၵေႃႈ မၼ်းပဵၼ်တဵၼ်းတူၼ်ႈလဵၵ်ႉၶႃႈ။ တဵၼ်းၽႅဝ်တႅင်ႇတႃႇၼႆႉၼႆႉ လႆႈၼင်ႈတေႃႇပေႃးသုတ်းၼႆႉ ဢၼ်ၼႆႉၼင်ႈသမႃႇထိတူၺ်းၶႃႈ။ ဢၼ်ၼႆႉၵေႃႈၺႃးတၢမ်ႇၶႃႈၼႆႉ ႁဝ်းၶႃႈၼႆႉ တီႈၵျွင်းႁဝ်းၶႃႈၼႆႉၼႃႇ ပေႃးၺႃးတၢမ်ႇၼင်ႈသမႃႇထိ ဢၼ်ဝႃႈၵေႃႈ တေလႆႈတႆႈတဵၼ်းဝႆႉတူၼ်ႈၼိုင်ႈ။ ပေႃးတဵၼ်းၼႆႉ ပႆႇလပ်းၼႆႉ ဢမ်ႇလႆႈၵႂႃႇလႂ် ၼင်ႈႁႂ်ႈတူၺ်းတဵၼ်းလီၶႃႈၼႆႉ ၼႃႇ ၼႆႉပဵၼ်လၢႆးပၼ်တၢမ်ႇၶႃႈၼေႃႈ။ ယႃႇပေၸႂ်ႉၶွၼ်ႉ ယႃႇပေၸႂ်ႉမႆႉၶႃႈ ပိူၼ်ႈၸႂ်ႉဢဝ်ၶႃႈ ၵႃႈပၢၼ်မိူဝ်ႈလဵဝ်ၼႆႉ ၼႃႇ ပိူၼ်ႈဢူပ်းလူမ်းသင်ႇသွၼ် ဢူပ်းလူမ်းသင်ႇသွၼ် ၼိုင်ႈဝၼ်းသွင်ပွၵ်ႈၶႃႈ။ ၵၢင်ဝၼ်းတဵင်ႈ ၼိုင်ႈပွၵ်ႈၶႃႈ။ မိူဝ်ႈတေၶဝ်ႈႁူင်းႁဵၼ်း ၼိုင်ႈပွၵ်ႈၶႃႈ။ ပေႃးပဵၼ်ၵျွင်းမုၼ်ၸဝ်ႈၵေႃႈ ႁဝ်းၶႃႈ တီႈၵျွင်းႁဝ်းၶႃႈၼႆႉ ၶႃႈၵေႃႈလႆႈဢူပ်းလူမ်းၸဝ်ႈသၢင်ႇၶဝ် ၵၢင်ၼႂ်ၸဝ်ႉၶႃႈ။ ၵၢင်ၼႂ်ၸဝ်ႉ ပေႃးပတ်းဝၢင်းၵျွင်းယဝ်ႉ သုင်းသွမ်းယဝ်ႉ ပတ်းဝၢင်းၵျွင်းယဝ်ႉၵေႃႈ ဢူပ်းလူမ်းၶႃႈ။ ဢူပ်းလူမ်းယဝ်ႉ ၸင်ႇၵွႆႈသွၼ်လိၵ်ႈ။ ယဝ်ႉၵမ်းၼႆႉ ပေႃးသုင်းသွမ်းဝၼ်းယဝ်ႉ ပေႃးသုင်းသွမ်းဝၼ်းယဝ်ႉၼႃႇ ပေႃးဝၢႆးမူင်းၼႆႉၶႃႈၼႃႇ ဝၢႆးမူင်းၶိုင်ႈ ၶႃႈၶေႃၶိုၼ်းဢူပ်းလူမ်းထႅင်ႈ။ ဢူပ်းလူမ်း မၼ်းဝႃႈသင်ႇသွၼ်ဢႃႇ လၢတ်ႈသၽေႃးတြႃးၶႃႈၼႃႇ ၶၢဝ်းတၢင်း 30 မိၼိတ်ႉ ဝၢႆးမူင်းထိုင်ဝၢႆးမူင်းၶိုင်ႈၶႃႈၼႃႇ ဢူပ်းလူမ်းၶဝ်။ ပေႃးဝၢႆးမူင်းၶိုင်ႈ ၸင်ႇၵွႆႈၵႂႃႇသွၼ်လိၵ်ႈၶိုၼ်း။ ဝၢႆးမူင်း ထိုင်ဝၢႆးမူင်းၶိုင်ႈ ၶၢဝ်းတၢင်း 30 မိၼိတ်ႉၼႆႉ လၢတ်ႈၼႄၶဝ်ႁေ သၢင်ႈလၢင်းၼႄၶဝ်ႁေ ဢုပ်ႇၼႄၶဝ်ႁေ ယဝ်ႉၵေႃႈ ဢဝ်ၶိုၼ်ႈမႃးဝၼ်းၵေႃႉဝၼ်းၵေႃႉ မႃးလၢတ်ႈမႂ်းဝႃႈ မိူဝ်ႈၼႆႉ ၶႃႈတပႄးတေႃႇ ၶႃႈတပႄး ၶႃႈၸိုဝ်ႈဝႃႈ ၸဝ်ႈသၢင်ႇ သူႇရိယၶႃႈ ၶႃႈယူႇတီႈမိူင်းၼႆႉၶႃႈ ၸိုဝ်ႈပေႃႈၶႃႈ ၸိုဝ်ႈဢၼ်ၼႆႉ ၸိုဝ်ႈမႄႈၼႆႉ ၸိုဝ်ႈၼႆႉ ဢသၢၵ်ႈၶႃႈလႆႈၵႃႈၼႆႉၶႃႈ ၶႃႈႁဵၼ်းယူႇၸၼ်ႉၼႆႉၸၼ်ႉၼႆႉၶႃႈ မႂ်ႇသုင်ၶႃႈ တႆးၵေႃႉတင်းသဵင်ႈ ၶႃႈလႆႈမႃးၼႄႉၼမ်းတူဝ်ၶႃႈ။ ပေႃးၸႂ်ႉၶဝ်လၢတ်ႈၵႂၢမ်း ၶဝ်ၵေႃႈတေဝႃႈ ႁဝ်းမႃးယူႇႁူင်းႁဵၼ်းလင်လဵဝ်ၵၼ် ႁဝ်းလႆႈမႃးႁဵၼ်းႁူင်းႁဵၼ်းလင်လဵဝ်ၵၼ်ၵေႃႈ ႁဝ်းပဵၼ်တႆးၵေႃႉၵၼ် ႁဝ်းပဵၼ်ပီႈၼွင်ႉၵၼ် ႁဝ်းလူဝ်ႇၶတ်းၸႂ်ႁဵၼ်းလိၵ်ႈႁဵၼ်းလၢႆး ၼင်ႇႁိုဝ်လႄႈ မိူဝ်းၼႃႈႁဝ်းတေပဵၼ်ၵူၼ်းလၵ်းလႅမ်ၶႃႈၼႆ ၸႂ်ႉၶဝ်လၢတ်ႈၵႂၢမ်း ၽိုၵ်းၶဝ်လၢတ်ႈ ၽိုၵ်းလၢတ်ႈၵႂၢမ်းၼႆၵေႃႈ ၽိုၵ်းၵူႈဝၼ်း ၼိုင်ႈဝၼ်းၼိုင်ႈပႃး ပုတ်ႈၵၼ်ၶိုၼ်ႈႁႂ်ႈၼႆၶႃႈ။ တီႈၵျွင်း တီႈႁူင်းႁဵၼ်းၶႃႈၼႆႉ မၼ်းၸပ်းၵျွင်းၶႃႈလူး ၼႃႇ ၸပ်းၵျွင်း ၵျွင်းၵေႃႈၸႂ်ႈ ႁူင်းႁဵၼ်းၵေႃႈပႃး ၵူႈပွၵ်ႈတႄႉ ဢမ်ႇၸပ်း တေႃႈလဵဝ်ၼႆႉၸပ်း ၵူႈပွၵ်ႈတႄႉသွၼ်ထႅင်ႈ ၵူႈပွၵ်ႈတႄႉသွၼ်ၵူၼ်းႁိူၼ်းလၢႆလၢႆ တေႃႈလဵဝ်မႃးသွၼ်တီႈၼႂ်းဝၢင်းၵျွင်းတႄႉ ၵျွင်းၵေႃႈ ၸဝ်ႈသၢင်ႇၵေႃႈပႃး ၵူၼ်းႁိူၼ်းၵေႃႈပႃးၼႃႇ။ ၶွၼ်ႉၼႆႉ ပိူၼ်ႈပၼ်ယိပ်းၶႃႈ၊ ၶွၼ်ႉၼႆႉ ပိူၼ်ႈပၼ်ယိပ်း ယႃႇပေယိပ်းဢဝ်ၶွၼ်ႉၼႆႉ။ မၢၼ်ႈၼႆႉ ၶဝ်ပၼ်သတိၵၼ်ၶႃႈ။ ပေႃးဝႃႈတေၵႂႃႇပေႃႉၵူၼ်းၼႆ ၶဝ်ဝႃႈ သတိလႄႈ သတိလႄႈ ၵမ်းတေလုၼ်ႈၼႆဝႃႈ ၶဝ်လၢတ်ႈၵၼ်ၼေႃႈ။ ပေႃးမၢၼ်ႈတေႃႇမၢၼ်ႈၼႆႉ ၼႃႇ ၶဝ်ပၼ်သတိၵၼ်ၵမ်းလဵဝ်။ ပေႃးဝႃႈၵေႃႉတေၵႂႃႇပေႃႉၵူၼ်းၼႆ မၼ်းလၢတ်ႈၵမ်းလဵဝ် ၵေႃႉယူႇႁိမ်းၼၼ်ႉ သတိ သတိ ၼႆဝႃႈ ၵမ်းမိူဝ်ႈတေပူၼ်ႉမိုဝ်းမႂ်းၼႆႉ ပေႃးပူၼ်ႉမိုဝ်းၼႆ ၵမ်းတေလုၼ်ႈၼေႃႈ ၼႆၼၼ်ႉၼႃႇ ၶဝ်သတိၵၼ်ၵမ်းလဵဝ်။ ႁဝ်းၵေႃႈလူဝ်ႇမေႃသတိၵၼ်ၼႃႇ။ ပေႃးၵေႃႉလႂ်တေႃးသဢွၵ်ႇၼႆၵေႃႈ လူဝ်ႇပၼ်သတိမၼ်းဝႃႈ ယႃႇႁဵတ်း ယႃႇႁဵတ်း ၸႂ်ယဵၼ်ယဵၼ် ၸႂ်ယဵၼ်ယဵၼ် ယႃႇပေႁဵတ်း ယႃႇပေႁဵတ်း ၸႂ်ယဵၼ်ယဵၼ် ၸႂ်ယဵၼ်ယဵၼ်ဝႆႉၵွၼ်ႇ ၸႂ်ယဵၼ်ယဵၼ် ၸႂ်ယဵၼ်ယဵၼ်ဝႆႉၵွၼ်ႇ ၵမ်းၵႆႉဢုပ်ႇၵၼ်ထႅင်ႈ ၸႂ်ယဵၼ်ယဵၼ်ဝႆႉၵွၼ်ႇၼႆ လူဝ်ႇၵွင်ႉထိင်းပၼ်ၼႃႇ။ ၽႂ်လႂ်ႁၼ် ဢၼ်ၵူၼ်းတေႃးသဢွၵ်ႇၼႆၵေႃႈ လူဝ်ႇၵႂႃႇယူႇၸမ်ၸမ် ႁႂ်ႈလၢတ်ႈပၼ်ဝႃႈ ဝႆႉၸႂ်ယဵၼ်ယဵၼ် ဝႆႉၸႂ်ယဵၼ်ယဵၼ် ၵွႆးၵွႆးဢုပ်ႇၵၼ် ဢုပ်ႇၵၼ်လွႆးလွႆး ၵွႆးၵွႆးလၢတ်ႈၵၼ်ၼေႃႈ ၼႃႇ။ ၵေႃႉတီႈတေႃးသဢွၵ်ႇၼႆႉ မၼ်းတေႃးသ မေႃးႁ ၵေႃႉတီႈယူႇၸမ်ၸမ်ၼႆႉ လူဝ်ႇလႆႈပၼ်သတိၵေႃႉၼၼ်ႉ။ ၽႂ်လႂ်ယူႇၸမ်ၼႆႉ လူဝ်ႇမီးၵူၼ်းပၼ်သတိၼႃႇ။ ဢဝ်ၵူၼ်းတေႃးသဢွၵ်ႇၼႆႉ ၶဝ်ဢမ်ႇႁၼ်သင်ဢဝ်လူးၼေႃႈ။ ယဵပ်ႇပိူၼ်ႈပေႃးတၢႆဢႃႈၼႃႇ။ ဢဝ်တိၼ်ယဵပ်ႇဢၼ်ၼၼ်ႉ ႁၼ်ၼႃႇ။ ၼၼ်ႉၼႃႇ။ ၼႆၵေႃႈ မိူဝ်ႈၼႆႉၵေႃႈ ဢဝ်တူဝ်ၼပ်ႉလုၵ်ႈဢွၼ်ႇမႃးလၢတ်ႈ ဢဝ်တူဝ်ၼပ်ႉလုၵ်ႈဢွၼ်ႇႁူင်းႁဵၼ်း လုၵ်ႈဢွၼ်ႇတႃႇသွၼ်ပိင်ႇၺႃႇမႃးပၼ် ယေႇသဵမ်ႇၵႃႈၸမ်ပၼ်ပႃးလွင်ႈဝႃႈ ႁဝ်းၶႃႈပဵၼ်ၵူၼ်းလူင် ႁႂ်ႈတေပၼ်တၢမ်ႇလုၵ်ႈဢွၼ်ႇၼႆႉ မိူၼ်ၸိူင်ႉၶႃႈဝႃႈၼႆႉၵေႃႈ ႁဝ်းၶႃႈတေၸႂ်ႉလၢႆးၼႆႉၵေႃႈ ဢဝ်ၼမ်ႉတၢင်ႇႁူဝ်ၼင်ႈဝႆႉ ႁတ်းတူင်ႉၶႃႈ ပေႃးတူင်ႉၼမ်ႉႁႄႈၶႃႈ ဢၼ်ၼႆႉၵေႃႈလႆႈယူႇ။ ၼမ်ႉၵေႃႈဢမ်ႇဢိတ်းၵႃႈၼႃႇ ဢမ်ႇၼမ်လူး ဢမ်ႇၼမ်ႁႃႉ ၼမ်ႉဢိတ်းၼႆႉၼႃႇ မွၵ်ႈတၢၼ်ႇႁႅင်းၶဝ်ပေႉလႆႈၵႄႈ မွၵ်ႈႁႂ်ႈ ၵွၵ်းၼၼ်ႉၼႃႇ ၵွၵ်း ယႂ်ႇလူးၼႃႇ။ ပေႃးပၼ်ၸုၵ်းၼႆၵေႃႈ ၶဝ်ၵေႃႈဢၢႆပိူၼ်ႈ ၶဝ်ၵေႃႈလၢပ်ႇဢႃႉ ၸုၵ်းႁႂ်ႈၵွတ်ႇၵႆႇဝႆႉ ဢမ်ႇလႆႈတူင်ႉၵၢင်လႂ်ၼႃႇ။ ပၼ်ၸုၵ်းၵေႃႈလႆႈၼႃႇ ပၼ်ၸုၵ်းၵေႃႈလႆႈ တႆႈၽႅဝ်တႅင်ႇတူၼ်ႈ ႁႂ်ႈၼင်ႈသမႃႇထိ တေႃႇထိုင်တဵၼ်းပေႃးဝွတ်ႇၵေႃႈလႆႈၼႃႇ။ မၼ်းမီးလၢႆလၢႆးယူႇၼႃႇ။ ပေႃး ဢၼ်ႁဝ်းၶႃႈၼႆႉ ႁဝ်းၶႃႈပဵၼ်ၶူးၼေႃႈ ႁဝ်းၶႃႈလၢတ်ႈၼႄ မႂ်ႇသုင်ၶႃႈၼႃႇ။ မိူဝ်ႈၵႆႈၼႆႉ မီးပီႈၼွင်ႉထၢမ် မၢႆၽူင်းၸွင်ႇလီၶႃႈၼႆ ဢမ်ႇလႆႈတူၺ်းၵေႃႈ ၵမ်းၼႆႉ ထၢမ်မႃးၶႃႈ ထၢမ်မႃးၶႃႈ ၶၢဝ်းယၢမ်းၵေႃႈၵိုတ်း ပေႃးၽႂ်ၶႂ်ႈထၢမ်လႆႈၵေႃႈ တႅမ်ႈၶဝ်ႈမႃးၶႃႈ ၵမ်းၼႆႉ။ ဢၼ်ၵပ်းၵၢႆႇလူၺ်ႈတူဝ်ပိင်ႇၺႃႇၼႆႉ သူၸဝ်ႈၵႂႃႇသိုဝ်ႉ ႁႂ်ႈလႆႈမိူၼ်ၼႆၵေႃႈ လီတႄႉတႄႉၼႃႇ။ ပေႃးဢမ်ႇလႆႈၼႃႇ ပေႃးဢမ်ႇလႆႈၵေႃႈ ႁႂ်ႈလႆႈ 145 154 သၢမ်တူဝ်ၼႆႉၼႃႇ သၢမ်တူဝ်ၼႆႉ ၵုၼ်းႁူၵ်းၼႃႇ 154 145 ၼႆႉ ၶၢႆႉၵႂႃႇၶၢႆႉမႃး ၶၢႆႉၵႂႃႇၶၢႆႉမႃး ၶၢႆႉၵႂႃႇမႃး ၶၢႆႉမႃး လႆႈႁူၵ်းတူဝ်။ ဢၼ်ၼႆႉၵေႃႈ ပေႃးဝၢင်းၸပ်းၵၼ်ၼႃႇ 145 154 451 154 451 541 ႁႂ်ႈၼႆ ပိၼ်ႈၵႂႃႇပိၼ်ႈမႃး လႆႈႁူၵ်းၵမ်း။ ဢၼ်ၼႆႉၵေႃႈ ပဵၼ်တူဝ်ပိင်ႇၺႃႇဢဝ်ၶႃႈၼႃႇ 154 ၼႆႉ 145 154 ၼႆႉ ပဵၼ်တူဝ်ပိင်ႇၺႃႇဢဝ်ၶႃႈ။ ၵူၺ်းၵႃႈ ပေႃးဝၢင်းလႆႈၸေးၸေးၵေႃႈ မႃးသႂ်ႇ 2451 ၼႆ မၼ်းၶႅမ်ႉ မၼ်းပဵၼ်ၵူၼ်းယဵၼ်ႇငႄႈၶႃႈ။ မၼ်းပဵၼ်ၵူၼ်းယဵၼ်ႇငႄႈ မၼ်းပဵၼ်ၵူၼ်းတွင်းၸႃး တွင်းၵိုမ်း လၢတ်ႈသင်ၵေႃႈဢမ်ႇလိုမ်း သွၼ်သင်ၵေႃႈဢမ်ႇလိုမ်း ပဵၼ်ၸိူင်ႉၼၼ်ၶႃႈ သွင်ၼႆႉၼႃႇ။ ဢၼ်ၼႆႉၵေႃႈ ႁႂ်ႈပေႃႈမႄႈပီႈၼွင်ႉၶဝ်ဝႃႈ ႁဝ်းၵႂႃႇႁႃ 2451 မၼ်းလႆႈၼႆ ပေႃးဢမ်ႇလႆႈလႃးလႃးၵေႃႈ သိုဝ်ႉ 145 154 ၵေႃႈလႆႈၶႃႈၼႃႇၼေႃႈ။ မႃးယဝ်ႉၶႃႈ မႃးယဝ်ႉၶႃႈ ပဵၼ်ၸုမ်းပဵၼ်ၸိူဝ်းမႃးၶႃႈ။ ယိၼ်းလီယိၼ်းၸူမ်းၶႃႈ မႂ်ႇသုင်ၶႃႈ။ 0945983642 ဢၼ်ၼႆႉ လီတႄႉတႄႉၶႃႈၼႃႇ။ 094642238 ဢၼ်ၼႆႉၵေႃႈ လီတႄႉတႄႉၶႃႈၼေႃႈ။ 0969636311 ဢၼ်ၼႆႉၵေႃႈ လီတႄႉတႄႉၶႃႈ။ မိူဝ်ႈၼႆႉၵေႃႈ မီးသထေးမႃးတူၺ်းပႄႇတၢင်ႇၵေႃႉၼႃႇ။ ငိုၼ်းၼၼ်ႉ ငိုၼ်းပိူၼ်ႈၼႆႉ မီးပဵၼ်ႁဵင်လၢၼ်ႉဝႃႈ ၵေႃႉၼႆႉၼႃႇ။ ၼမ်ႇပၢတ်ႈၽူင်းၼႆႉၼႃႇ ၼိုင်ႈလၢႆလၢႆ မီးသၢမ်တူဝ်ၸပ်းၵၼ်ၼႃႇ ၼႃႇ။ ၼိုင်ႈလၢႆလၢႆ လႆႈသၢမ်တူဝ်ၸပ်းၵၼ်။ မၼ်းမီး 651 111 လႄႈၵေႃႈ 9။ ၼိုင်ႈလၢႆလၢႆ လႆႈမီးသၢမ်တူဝ်ၸပ်းၵၼ်။ လုင်းသြႃႇၵေႃႈထၢမ်ဝႃႈ သူၸႂ်ႉမႃးလၢႆပီယဝ်ႉ။ မၼ်းဝႃႈ ဢူဝ်း ႁိုင်ၼႆႉၼေႃႈ တႄႇမိူင်းပေႃႈမႂ်ႇဢႃႈၼႃႇ 30 ပီယဝ်ႉၵႃႈ ဝႃႈၸိူင်ႉၼၼ်ၼႃႇ။ ၼိုင်ႈသၢမ်တူဝ်ၼႃႇ ငိုၼ်းပိူၼ်ႈမီးပဵၼ်ႁဵင်လၢၼ်ႉၼႃႇ။ ဢၼ်ၼႆႉ ပိူၼ်ႈမႃးတႆႈတဵၼ်းတီႈ ပေႃႈသြႃႇၵူႈပီၵူႈပီၼႃႇ မိူဝ်ႈၼႆႉတေမႃးထႅင်ႈၵဝ်ႈတူၼ်ႈ မႃးသၢင်ႇတဵၼ်းဝႆႉ။ မိူဝ်ႈၼႆႉပဵၼ်ဝၼ်းထုၼ်းဝၼ်းလီၼႃႇ ပေႃးတီႈမိူင်းၼႆႉၼႃႇ။ ၵမ်းၶႃႈ ၵမ်းၶႃႈ 066023078 ဢၼ်ၼႆႉႁႃမႂ်ႇၶႃႈ။ 0978978945 ဢၼ်ၼႆႉၶႅမ်ႉမႃးၶႃႈ ၶႅမ်ႉတႄႉတႄႉၶႃႈ။ ယဝ်ႉၵေႃႈ 0966562657 ဢၼ်ၼႆႉၵေႃႈလီၶႃႈ လီတႄႉတႄႉ ၶႅမ်ႉတႄႉတႄႉၶႃႈၼေႃႈ။ 0945836442 ဢၼ်ၼႆႉၶႅမ်ႉဢႃႉ မိူဝ်ႈၵႆႈၵေႃႈထၢမ်မႃးလူးၼႆႉ။ 0994935669 ဢၼ်ၼႆႉလီၶႃႈ။ 0946689658 ဢၼ်ၼႆႉလီၶႃႈ။ 0948756986 ဢၼ်ၼႆႉၵေႃႈလီၶႃႈ။ 0966851116 ဢိူဝ်ႈ ၼႆႉၵေႃႈၶႅမ်ႉၼၼ်ႉၼႆႉ သၢမ်တူဝ်ၼႆႉၵေႃႈ ၼိုင်ႈသၢမ်တူဝ်ၼႆႉ ၸိုဝ်ႈသဵင်လင်တႄႉတႄႉ ၵူၼ်းမီးၼိုင်ႈသၢမ်တူဝ်ၼႆႉၼႃႇ ၸိုဝ်ႈသဵင်လင် ၸိုဝ်ႈသဵင်လင် ၸိုဝ်ႈသဵင်လီၼၼ်ႉၼႃႇၼေႃႈ။ ယွၼ်းၼႃႈၶၢင်ႈ ၵွၵ်ႉၼမ်ႉႁႂ်ႈၵမ်းၼႃႇ ၶေႃးႁႅင်ႈ။ 08230393232 ႁႃမႂ်ႇၶႃႈ။ 0823255366 ဢၼ်ၼႆႉၸႂ်ႉလႆႈၶႃႈ။ 0943141136 ႁႃႉလူဝ်ႇ ၼိုင်ႈၼမ်ဢၼ်ၼမ်ဢႃႉ။ ၵူၺ်းၵႃႈ ဢၼ်ၼႆႉတႄႉ ႁႃမႂ်ႇၼႃႇ မၼ်းပဵၼ် 31၊ 31 ၵေႃႈမီး 13 ၵေႃႈမီး ႁႃမႂ်ႇၶႃႈ။ 0966685116 ဢၼ်ၼႆႉ ထၢမ်သွင်ၵမ်းဢဝ်ၼႆႉ ၶႅမ်ႉၸႃႉၶႃႈၼႃႇ ၶႅမ်ႉၸႃႉ လီတႄႉတႄႉၶႃႈ။ မႂ်ႇသုင်ၶႃႈ ပေႃႈသြႃႇ။ 0629759978 ၼႆႉၵေႃႈလီၶႃႈ ၶႅမ်ႉၶႃႈ။ 78 ၼႆႉၶႅမ်ႉဢေႃႈ။ မိူဝ်ႈၼႆႉ ပေႃႈသြႃႇၵေႃႈ သႂ်ႇၶိူင်ႈဢၼ်ၼိုင်ႈ မိူဝ်ႈၼႆႉ မိူဝ်ႈၼႆႉ ပေႃႈသြႃႇသႂ်ႇသိမ်းမႂ်ႇ 0887896578 ၼႆႉ ပၢႆပဵၼ် 78။ မိူဝ်ႈၼႆႉပဵၼ်ဝၼ်းထုၼ်း ၵေႃႈလႆႈသႂ်ႇမိူဝ်ႈၼႆႉၼႃႇ။ ပေႃးဝၼ်းထုၼ်းၼႆႉ ဝၼ်းထုၼ်း သမ်ႉပဵၼ်ဝၼ်းထီႉ 9 သမ်ႉပဵၼ်လိူၼ် 9 ၼႃႇ ၵေႃႈသိုဝ်ႉသိမ်းမႂ်ႇမႃးသႂ်ႇၶိူင်ႈဝႆႉထႅင်ႈဢၼ် ပဵၼ်ဝၼ်းလီ။ 096 ၵႂႃႇယဝ်ႉဢႃႉ။ 0943437083 ႁႃမႂ်ႇၶႃႈ။ 08374955 6 ဢမ်ႇၸႂ်ႈၶႃႈ 5358 ၼႃႇ ႁႃမႂ်ႇၶႃႈ။ 0942642238။ ၸႂ်ႈလႄႈၶႃႈ ၸႂ်ႈလႄႈၶႃႈ။ 0816280961 ႁႃမႂ်ႇၶႃႈ။ 0619494957 ဢိူဝ်ႈ လႄႈၶႃႈ ၸႂ်ႈလႄႈ။ 0835678139 ႁႃမႂ်ႇၶႃႈ။ 098707901 ႁႃမႂ်ႇၶႃႈ။ 097988687 ဢၼ်ၼႆႉၸႂ်ႈလႄႈၶႃႈ။ 09087306 ႁႃမႂ်ႇၶႃႈ။ 08238513181 ႁႃမႂ်ႇၶႃႈ။ 0963541782 ဢၼ်ၼႆႉလီ။ 093277358 ႁႃမႂ်ႇၶႃႈ။ 0990873066 ႁႃမႂ်ႇၶႃႈ။ 0993804354 ႁႃမႂ်ႇၶႃႈ။ ႁႂ်ႈသုၼ်မီးတူဝ်လဵဝ်ၵူၺ်း ပေႃႈမႄႈပီႈၼွင်ႉၶဝ် ပေႃးဝႃႈၵႂႃႇသိုဝ်ႉမႂ်ႇၵေႃႈ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ဢဝ်ႁႃႈ သုၼ်မီးတူဝ်လဵဝ်ၵူၺ်း။ 0636685208 ႁႃမႂ်ႇၶႃႈ။ 0967865782 ႁႃမႂ်ႇၶႃႈ။ 0969354182 ဢၼ်ၼႆႉ ထၢမ်သွင်ၵမ်းဢဝ်ၼႆႉ ၶႅမ်ႉဢဝ်ၶႃႈ။ ပေႃႈသြႃႇ ယူႇတီႈမိူင်းလႂ်ၶႃႈ၊ ယူႇတီႈမိူင်းလႂ်ၶႃႈ၊ ယူႇမိူင်းၵဵင်းမႆႇၶႃႈ။ 09753535884 ဢၼ်ၼႆႉလႆႈၶႃႈ။ လၢတ်ႈပၼ်ၸဝ်ႈၽွင်ႈၶႃႈလူး ပေႃႈဢွၵ်ႇ။ တႅမ်ႈၶႃႈ တႅမ်ႈမႃးလႄႈၸဝ်ႈ။ ဝႃႈႁိုဝ်ၶႃႈ ၼမ်ႇပၢတ်ႈၽူင်းဝႃႈႁိုဝ်။ 0633972307 ႁႃမႂ်ႇၶႃႈ။ 094569646428 ၶႅမ်ႉဢဝ်ၶႃႈ။ 0947462970 ႁႃမႂ်ႇၶႃႈ။ 0804998590 ႁႃမႂ်ႇၶႃႈ။ 097978939935 ၶႅမ်ႉဢဝ်ၶႃႈ။ ၶႅမ်ႉဢဝ် ၶႅမ်ႉဢဝ် လီၶႃႈ။ 0823853181 ႁႃမႂ်ႇၶႃႈ။ 0946676540 ႁႃမႂ်ႇၶႃႈ။ 0634505004 ဢလူဝ်း ႁႃမႂ်ႇလႃႈ ၸဝ်ႈ ၸဝ်ႈမီးငိုၼ်းလႆႈ ပွၵ်ႈပေႃးၸႂ်ႉတူဝ်ၼႆႉလႄႈ တိုၼ်းမီးငိုၼ်းလႆႈဝႃႈ ႁႃမႂ်ႇလႄႈ ႁႃမႂ်ႇၼႃႇ ႁႃမႂ်ႇ။ 0911413752 ဢၼ်ၼႆႉၵေႃႈ ႁႃမႂ်ႇ။ 0969636116။ ႁႃမႂ်ႇၶႃႈ။ မၼ်းမီး 31 ႁႃမႂ်ႇ။ 0661201564 ႁႃမႂ်ႇၶႃႈ။ 0944588868 ဢၼ်ၼႆႉလီၶႃႈ။ 094678768 ႁႃမႂ်ႇၶႃႈ။ ၼႆႉ မႃးယဝ်ႉ မႃးယဝ်ႉ။ 44329169 လီယဝ်ႉၶႃႈ လီယဝ်ႉၶႃႈ ၸဝ်ႈ လီယဝ်ႉၶႃႈ။ 445329 169 ၼႃႇ၊ 44329169။ ၶႅမ်ႉမႃးၶႃႈ ၶႅမ်ႉမႃးၶႃႈ။ တူဝ်လီၵူႈတူဝ်ၶႃႈၸဝ်ႈ။ 2539909658။ ပေႃးၸဝ်ႈၸႂ်ႉ 909 ၼႆႉ မၼ်းၶႂ်ႈလၢတ်ႈတေႃႇၽႂ် ၶႂ်ႈယူႇၼႂ်းလုၵ်း ယူႇၵေႃႉလဵဝ် ယူႇပႃးလဵဝ် ဢမ်ႇၶႂ်ႈႁၼ်ၽႂ် ဢမ်ႇၶႂ်ႈဢုပ်ႇၽႂ် ၸိူင်ႉၼႆ ဢမ်ႇပေႃးၶႂ်ႈလဵၼ်ႈၸွမ်းၽႂ်။ ပေႃးႁဵတ်းၵၢၼ်ၵေႃႈ ဢမ်ႇၵျိူၵ်ႈပိူၼ်ႈမႃးယုင်ႈ ဢမ်ႇၵျိူၵ်ႈပိူၼ်ႈမႃးသုၵ်ႉသၵ်ႉ ၵျိူၵ်ႈယူႇၵတ်းၵတ်းယဵၼ်ယဵၼ် တဵတ်ႇတဵတ်ႇယဵၼ်ယဵၼ် ယူႇသိတ်ႇသိတ်ႇ ၵေႃႉလဵဝ် ၸိူင်ႉၼႆ။ ပေႃးယူႇ ပေႃးမီး 909 ၼႂ်းၵၢင်ၼႆႉ ၵမ်းမႃး ဢမ်ႇမိုတ်ႈၽႂ်ႁႄႉဢႃႈ။ 0998304354 ႁႃမႂ်ႇၶႃႈ။ 055077595 ႁႃမႂ်ႇၶႃႈ။ 0634874783 ၸႂ်ႈလႄႈဝႃႈ။ 0995949142 လီယဝ်ႉၶႃႈ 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 လီယဝ်ႉၶႃႈ။ 0804998500 ႁႃမႂ်ႇၶႃႈ။ 063 ၵႂႃႇယဝ်ႉ။ 0624366269 ဢၼ်ၼႆႉလီဢႃႈ။ 083745358။ တေဝႃႈ ႁႃမႂ်ႇလႃႈၼႃႇ ႁႃမႂ်ႇလႃႈ ႁႃမႂ်ႇၶႃႈ။ 0945216470 ႁႃမႂ်ႇၶႃႈ။ 0969354178 2 ဢၼ်ၼႆႉလီဢႃႈ။ 0944458868 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ 0633613678 ဢၼ်ၼႆႉႁႃမႂ်ႇၶႃႈ။ 0619146210 ႁႃမႂ်ႇၶႃႈ။ 098232633 ဢၼ်ၼႆႉလႆႈဢႃႈ ၸႂ်ႉလႆႈဢႃႈၶႃႈ။ 0991463190 ႁႃမႂ်ႇၶႃႈ။ 061903304 ႁႃမႂ်ႇၶႃႈ။ 0948756986 ဢၼ်ၼႆႉလီဢႃႈ။ 0951230456 မၼ်းၸႂ်ႈ 546 ၼႆႉ ႁႃမႂ်ႇၶႃႈ။ 0634065996 ႁႃမႂ်ႇၶႃႈ။ 7606033 4 ဢၼ်ၼႆႉဢမ်ႇလီၶႃႈၸဝ်ႈ ဢဝ်ပႅတ်ႈႁႂ်ႈလႃႈ ပိူၼ်ႈၸႂ်ႉ 76 ၼႆႉ ပိူၼ်ႈၸႂ်ႉ။ 0946803667 ႁႃမႂ်ႇၶႃႈ။ 0846946768 ဢၼ်ၼႆႉ ပိူၼ်ႈၸႂ်ႉၶႃႈ ႁႃမႂ်ႇၶႃႈ။ 094212030608 ႁႃမႂ်ႇၶႃႈ။ ၵူတ်းသျႄးပၼ်ၼမ်ၼမ်ၶႃႈၼေႃႈ၊ ၵူတ်းသျႄးပၼ်ၼမ်ၼမ်ၶႃႈ၊ သျႄးပၼ်ၼမ်ၼမ်ၶႃႈ။ ပေႃႈသြႃႇၶူးမိူင်းလီ တေလၢတ်ႈပဵၼ်တၢင်းႁူႉ ႁႂ်ႈၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ လႆႈႁပ်ႉပဵၼ်တၢင်းႁူႉၼႃႇ။ ဢၼ် ပေႃးဝႃႈသူၸဝ်ႈၵျိူၵ်ႈၼႃႇၵေႃႈ ၵူတ်းသျႄးၼမ်ၼမ်ၶႃႈၼႃႇ။ ပေႃးဢမ်ႇသျႄးၼႆ မၼ်းၽႄႈလႆႈၶႃႈ၊ မၼ်းၽႄႈ။ ငႃးမဵတ်ႉလဵဝ် ဢမ်ႇပဵၼ်ၼမ်ႉမၼ်း၊ ၵူၼ်းႁိူၼ်းလဵဝ် ဢမ်ႇပဵၼ်ဝၢၼ်ႈ၊ မႆႉတူၼ်ႈၼိုင်ႈ ဢမ်ႇပဵၼ်လူင်ၶဵဝ်၊ ၵူၼ်းႁိူၼ်းလဵဝ် ဢမ်ႇပဵၼ်မူႇဝၢၼ်ႈ၊ ငႃးမဵတ်ႉလဵဝ် ဢမ်ႇပဵၼ်ၼမ်ႉမၼ်း။ ၵႂၢမ်းပိူၼ်ႈသွၼ်ႁဝ်းၼႆႉၼႃႇ မႅၼ်ႈႁိုဝ် မႅၼ်ႈႁိုဝ် မႅၼ်ႈၼေႃႈ။ ပေႃးမီးၶႃႈၵေႃႉလဵဝ် ၵႂႃႇႁွင်ႉ ဢႅပ်ႉ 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 ၼႆ ပေႃးသူၸဝ်ႈဢမ်ႇၸွႆႈတႄႉ မၼ်းၶိုၼ်ႈယႂ်ႇလႆႈ။ လူဝ်ႇလႆႈႁူမ်ႈၵၼ်ၼေႃႈ၊ လူဝ်ႇလႆႈႁူမ်ႈၵၼ်ၼေႃႈ။ ပေႃးဢမ်ႇႁူမ်ႈၵၼ်ၼႆ မၼ်းၶိုၼ်ႈယႂ်ႇလႆႈ။ ၵူတ်းသျႄးပၼ်ၶႃႈလႄႈ။ ပေႃႈဢွၵ်ႇၶၢႆမၢႆၽူင်းၶႃႈႁႃႉ၊ မႅၼ်ႈၶႃႈ၊ ၶႃႈၶၢႆမၢႆၽူင်းဢႃႈ၊ မၢႆၽူင်းၶႃႈၶၢႆၼမ်ၼႃႇ။ ၼႆႉ မၢႆၽူင်းၶႃႈၼႆႉ ပဵၼ်မၢႆၽူင်းလီလၢႆလၢႆၼႆႉ။ ဢၼ်ၼႆႉ ဝၼ်းတူႈၶေႃး ပဵၼ်ဝၼ်းတူႈၶေႃး။ ဝၼ်းတူႈၶေႃးၵေႃႈမီး၊ တီႇထႅၵ်ႉၵေႃႈမီးၼႃႇ။ ပေႃးၶႂ်ႈလႆႈမၢႆၽူင်းလီလီ ၵပ်းသိုပ်ႇမႃးၶႃႈ။ ၵမ်ႈၽွင်ႈဝႃႈ ႁဝ်းဢမ်ႇမေႃသျႄး ပေႃႈသြႃႇၼႆဝႃႈ၊ ႁဝ်းဢမ်ႇမေႃသျႄး ပေႃႈသြႃႇၼႆ။ ပေႃးသူၸဝ်ႈၼင်ႈၸမ်ၽႂ်ၵေႃႈ ႁႂ်ႈထၢမ်ၵူၼ်းႁိမ်းၶၢင်ႈႁဝ်းၼၼ်ႉလႄႈ ၶဝ်မေႃ။ ပေႃးသူၸဝ်ႈၼင်ႈၸမ်ၽႂ်ၵေႃႈဝႃႈ သျႄး သျႄး ဢၼ်ဝႃႈပိူၼ်ႈႁဵတ်းႁိုဝ်ဢႃႈၼႆ ထၢမ်ၶဝ်လႄႈ။ ႁဝ်းထၢမ်ပိူၼ်ႈပွၵ်ႈၵူၺ်း ႁဝ်းတေႁူႉတေႃႇၸဝ်ႈသၢၵ်ႈဢႃႈၼႃႇ။ ႁဝ်းပဵၼ်ၵူၼ်းငိူဝ်ႈပွၵ်ႈၼိုင်ႈၵူၺ်း ႁဝ်းတေပဵၼ်ၵူၼ်းလၵ်းတေႃႇၸူဝ်ႈသၢၵ်ႈ။ ပေႃးႁဝ်းဢမ်ႇထၢမ်ၼႆ ႁဝ်းတေငိူဝ်ႈတေႃႇၸူဝ်ႈသၢၵ်ႈ။ ပေႃးႁဝ်းထၢမ်ပိူၼ်ႈ ပေႃးပိူၼ်ႈဝႃႈ ႁဵတ်းၼႆဢိူဝ်ႈ သျႄးၼႆ ပေႃးပိူၼ်ႈလၢတ်ႈၼႄႁဝ်း ပေႃးႁဝ်းမေႃသျႄးၼႆ ႁဝ်းပဵၼ်ၵူၼ်းလၵ်း လၵ်းတေႃႇၸူဝ်ႈသၢၵ်ႈ။ လႆႈယိပ်းၶႅပ်းတိၼ်ပိူၼ်ႈပွၵ်ႈၼိုင်ႈဝႃႈ ပိူၼ်ႈသမ်ႉၶိုၼ်းယိပ်းၶႅပ်းတိၼ်ႁဝ်း တေႃႇၸူဝ်ႈသၢၵ်ႈ။ ႁဝ်းၶႃႈဢမ်ႇႁူႉမဵဝ်းလႂ် ႁဝ်းၶႃႈဢမ်ႇမေႃမဵဝ်းလႂ် ႁဝ်းလူဝ်ႇထၢမ်ပိူၼ်ႈ။ ၵမ်ႈၼမ်ၼႆႉ ၵူၼ်းၵႆႉထူဝ်းမႃးလၢတ်ႈပေႃႈသြႃႇဝႃႈ ၶႃႈဢမ်ႇမေႃသျႄးပေႃႈသြႃႇ ၶႃႈဢမ်ႇမေႃသျႄးၶႃႈၼႆ။ မၼ်းယၢပ်ႇၶႃႈ ၵူတ်းသျႄးၼႆႉ မၼ်းယၢပ်ႇ။ ပေႃးႁဝ်းၼင်ႈၸမ်ၽႂ်ၵေႃႈ ႁဝ်းထၢမ်ၵေႃႉၼၼ်ႉ ၼႆႉ သူမီးၽူင်းၸႃႉၼႆ မီးဢိူဝ်ႈၼႆ ပေႃးသျႄးၼႆႉ ပိူၼ်ႈႁဵတ်းႁိုဝ်ၼႆ ၶဝ်တေသွၼ် ပေႃးသွၼ်ပွၵ်ႈၼႆ တွင်းဢဝ်ဝႃႈၼႃႇ။ ပေႃႈသြႃႇၵေႃႈဢမ်ႇမေႃ ၵူႈပွၵ်ႈဢမ်ႇမေႃ ထူဝ်းၶဝ်ႈၵေႃႈဢမ်ႇမေႃ ထူဝ်းဢွၵ်ႇၵေႃႈဢမ်ႇမေႃ။ ပေႃးပိူၼ်ႈထူဝ်းမႃးတူၺ်းႁဵတ်းၼၼ်ၵေႃႈ သဵင်လင်ၵိင်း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 ဢႃႉ ဢမ်ႇမေႃႁႂ်ႈမဵဝ်းၵူႈပွၵ်ႈၼႃႇ။ ႁပ်ႉၵေႃႈဢမ်ႇမေႃ ထူဝ်းၵေႃႈဢမ်ႇမေႃ ပၼ်လင်ၵိင်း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 ႁဵတ်းၼၼ်ၼႃႇ။ โทรมาด้วยนะครับ เสียงดังๆ ၶႃႈ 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 ထူဝ်းမႃးၶႃႈ ယိၼ်းလီယိၼ်းၸူမ်းၶႃႈ။ 061 903 3034 ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ ပေႃးၵႂႃႇသိုဝ်ႉမႂ်ႇၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ ၵႂႃႇသိုဝ်ႉမႂ်ႇ ႁႂ်ႈသုၼ်မီးတူဝ်လဵဝ်ၵူၺ်း။ 062 889 5119 ဢဝ် ၼႆႉၶႅမ်ႉၸႃႉ။ 096 614 2758 ဢၼ်ၼႆႉမီး 27 ၶႃႈ ႁႃမႂ်ႇၶႃႈ။ 065 876 2847 ႁႃမႂ်ႇၶႃႈ မီး 76 ၶႃႈ ႁႃမႂ်ႇၶႃႈ။ 094 584 68969 ဢၼ်ၼႆႉတႄႉလီဢႃႈ။ လီယဝ်ႉၶႃႈ လီယဝ်ႉၶႃႈ။ ၶၢဝ်းယၢမ်းၵေႃႈလႆႈဢႃႈ ၶၢဝ်းယၢမ်းလႆႈဢႃႈ ပေႃႈမႄႈပီႈၼွင်ႉၶဝ် ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ၼွၼ်းလပ်းၽၼ်လီ ၼွၼ်းလပ်းလႆႈငိုၼ်းမိုၼ်ႇ တိုၼ်ႇမႃးလႆႈငိုၼ်းသႅၼ် ပႅၼ်မိုဝ်းလႆႈငိုၼ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ယႃႇပေၽၢၼ် ယႃႇပေၵွတ်ႇ ႁႂ်ႈလႆႈပဵၼ်ၵူၼ်းယူႇလီမီးငိုၼ်း မီးငိုၼ်းမီးၶမ်း ယူႇလီမီးငိုၼ်း မီးငိုၼ်းမီးၶမ်း ၼမ်ၼမ်ၵၼ် ၵူႈၵေႃႉၵူႈၵူၼ်း။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉ ႁႂ်ႈၵူႈၵေႃႉ လႆႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၶႃႈလႆႈၵေႃႈ ၵပ်းသိုပ်ႇမႃးၶႃႈ။ မၢႆၽူင်းလီမီးဢႃႈ မီးၼမ်ၼႃႇၶႃႈ။ ဝၼ်းတူၺ်းၶေႃႈၵေႃႈမီး တိၵ်းတႅၵ်ႇၵေႃႈမီး။